မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈၶႃႈတင်းသဵင်ႈ။ တင်ႈတႄႇပီ 2021 မႃးထိုင်ပီ 2023 ပီၼႆႉ ယွၼ်ႉငဝ်းလၢႆးဝၢၼ်ႈမိူင်းဢမ်ႇၼိမ်သဝ်း ၶၼ်ၸိူဝ်ႉၶၼ်ၽုၼ်ႇ ပုင်ႈၶိုၼ်ႈႁၢဝ်ႈႁႅင်းလႄႈ တုမ်ႉတိူဝ်ႉထိုင်ၵူၼ်းမိူင်း ၸိူဝ်းႁဵတ်းသူၼ်ႁဵတ်းႁႆႈၼႆႉ မီးလွင်ႈယၢပ်ႇၽိုတ်ႇ တႃႇတေလူင်းတိုၼ်းလၢင်း ၽုၵ်ႇသွမ်ႈၵႂႃႇမိူဝ်းၼႃႈၼႆၶႃႈ။ လႆႈသႂ်ႇပၼ် မီႇဢေႃးၸႃႇ တင်းၽုၼ်ႇၸိူဝ်းၼႆႉဢေႃႈ၊ မိူၼ်ၸိူင်ႉဝႃႈ ၶီႈဝူဝ်းၼၼ်ႉၶႃႈၼေႃႈ။ ပေႃးဢမ်ႇသႂ်ႇၶီႈဝူဝ်း သႂ်ႇၶီႈၵႆႇၸိူဝ်းၼႆႉၶႃႈၼေႃႈ။ မီးယူႇဢေႃႈ၊ မီးလွင်ႈယၢပ်ႇၽိုတ်ႇ လွင်ႈငိုၼ်းတွင်းၶႃႈၼေႃႈ။ ၸႂ်ႈဢေႃႈၶႃႈ တႃႇတေလူင်းတိုၼ်းလၢင်း ၽုၵ်ႇသွမ်ႈၵၼ်ၼၼ်ႉၶႃႈၼႃႇ။ ပီၼႆႉတႄႉၵေႃႈ လႆႈသိုပ်ႇပိုင်ႈဢေႃႈ။ မိူဝ်ႈၵူႈပီၼႆႉ တေမီးၵွၵ်းၼမ်ႉၼူမ်းၶႃႈၼႃႇ၊ ၵွၵ်း 500 ၼႆႉ ပီၼႆႉတေမႃးၶိုၼ်ႈမႃး ၵွၵ်း 1000 ၸိူင်ႉၼၼ်ၼေႃႈ။ ဢီႈသင်ၵေႃႈ မၼ်းၶိုၼ်ႈၵူႈမဵဝ်းၶႃႈၼႃႇၼေႃႈ။ ယၢပ်ႇၼႃႇ ထူဝ်ႇလိၼ်ၼၼ်ႉၼေႃႈ။ ပေႃးဢမ်ႇႁဵတ်းၵေႃႈ ဢမ်ႇမီးၵၢၼ်သင် ဢမ်ႇလႆႈႁဵတ်းၵၢၼ်ၶဝ်ႈၶႄႇ ႁဵတ်းထူဝ်ႇလိၼ်ၼၼ်ႉတိၵ်းတိၵ်းၼႆႉၼႃႇ။ ပီၼႆႉတႄႉၵႃႈၼႃႇ မီႇဢေႃးၸႃႇၵေႃႈ ႁဝ်းလႆႈသိုဝ်ႉမိူဝ်ႈ 100,000 ပၢႆမိုၼ်ႇၼၼ်ႉၼႆႉ။ ၸိူဝ်းၼႆႉတႄႉ ပေႃးဢမ်ႇသဝ်း မီႇဢေႃးၸႃႇ တၢင်းၶီႈၵႆႇတႄႉ ဢမ်ႇလႆႈ ၶဝ်ႈၶႄႇၸိူဝ်းၼႆႉ။ မိူဝ်ႈပီၵၢႆတႄႉ လႆႈသိုဝ်ႉ 50,000 60,000 ၸိူဝ်းၼႆႉၵူၺ်းၼေႃႈ။ ပီၼႆႉတႄႉ သႅၼ်ပၢႆမိုၼ်ႇယဝ်ႉဢႃႈ။ ဢၼ်သင်ႇ ဢၼ်ၶူပ်းတႄႉ ဢမ်ႇၶူပ်းၼေႃႈ၊ ၵူၺ်းဝႃႈ ႁဝ်းဢမ်ႇမီးၵၢၼ်သင် ႁဝ်းႁဵတ်းၵိၼ်ဝႆႉၼႆႉ တိၵ်းတိၵ်းၵူၺ်းၼႃႇၼေႃႈ။ ယူႇတီႈၸဝ်ႈသူၼ်ထူဝ်ႇလိၼ်ၶဝ်တႄႉ ထူဝ်ႇလိၼ်ဢၼ်ဢွၵ်ႇၼႂ်းသူၼ်ၼႆႉ တေဢမ်ႇႁတ်းၶၢႆ၊ ယွၼ်ႉဝႃႈ ၼင်ႇႁိုဝ်တေမီးၼမ်ႉမၼ်းၵိၼ်ၵႂႃႇ ပီတေႃႇပီၼၼ်ႉ လႆႈဢဝ်ဢိတ်ႇႁဵတ်းၼမ်ႉမၼ်းတင်းမူတ်းၼႆၶႃႈ။ ယၢပ်ႇၵူႈၸိူဝ်ႉၵူႈမဵဝ်းဢႃႈၼေႃႈ။ မၢင်ၵေႃႉ မၢင်ပိူၼ်ႈတႄႉ ဢမ်ႇႁဵတ်းၵၢၼ် ဢမ်ႇလႆႈသိုဝ်ႉသင်ၼေႃႈ၊ ၶႅၼ်းၼမ်ႉမၼ်းဢိတ်းဢိတ်းၼၼ်ႉၼႃႇၼေႃႈ။ ပေႃးႁဝ်းလႆႈၼမ်ၵေႃႈ ႁဝ်းၵႂႃႇဢိတ်ႇၼမ်ႉမၼ်း၊ ပေႃးႁဝ်းဢမ်ႇလႆႈၼမ်ၵေႃႈ တၢၵ်ႇၵိၼ်ၼၼ်ႉၼႃႇ။ သၵ်းသႃႇသိုဝ်ႉၵိၼ်ၼေႃႈ ၵၢတ်ႇဢိတ်းၼေႃႈ။ ပိူၼ်ႈတႄႉ ပိူၼ်ႈၵူႈပွၵ်ႈၵူၺ်းၼေႃႈ၊ ၵူၺ်းဝႃႈ ၵၢၼ်ၵေႃႈ ႁဵတ်းသေႇသေႇၼၼ်ႉၼႃႇၼေႃႈ၊ တႄႉဢမ်ႇလႆႈယူႇလၢႆပွၵ်ႈ၊ လိူၼ်ၶၢဝ်းႁႅင်ႈၵေႃႈႁဵတ်း ၶၢဝ်းၽူၼ်ၵေႃႈႁဵတ်း၊ ပေႃးၶၢဝ်းႁႅင်ႈ ႁဝ်းႁဵတ်းၶဝ်ႈၶႄႇၼေႃႈၼႃႇ။ ယူႇတီႈၵူၼ်းႁဵတ်းသူၼ်ထူဝ်ႇလိၼ်ၶဝ်တႄႉ မုင်ႈမွင်းၶႂ်ႈႁႂ်ႈၶၼ်ၽုၼ်ႇ ၶၼ်ၸိူဝ်ႉၶၼ်ၵုၼ်ႇၸိူဝ်းၼႆႉ လူင်းၶိုၼ်းမိူၼ်ၵဝ်ႇ ႁႂ်ႈၸၢင်ႈႁဵတ်းၵိၼ်သူၼ်ႁႆႈၼႃး ငၢႆႈလူမ်ၸႂ်ၵႂႃႇမိူၼ်ၵူႈပွၵ်ႈၶိုၼ်းၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ၼမ်ယူႇၶႃႈ။ ယွၼ်းသူးပီႈၼွင်ႉၶဝ် ႁႂ်ႈယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။